မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 10 4 လိူၼ် ပီ 2025 ႁဝ်းမႃးထွမ်ႇတူၺ်း ဢၢႆႈလွႆၶေႃဢိတ်းၼိုင်ႈၶႃႈ။ ႁဝ်းတေတွပ်ႇပၼ်မၼ်းၶႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ဢူဝ်ႇၶေႇၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းလွင်ႈ သိုၵ်းၵူဝ်းၵၢင်ႉၼေႃႈ ဢၼ်တေထွႆထွၼ်ဢွၵ်ႇၼႂ်းဝဵင်းၼႃႈသီႇဝႃႇၶိုၼ်းၼၼ်ႉ ၶဝ်လႆႈႁွင်ႉႁဵတ်းပၢင်ၵုမ် တၢင်းႁူႉၵႅမ် တၢင်းႁူႉတၼ်ၼႆႉ တင်းလိူၼ်ပၢႆၵေႃႈ မီးတင်းလၢႆၼႆႉၵေႃႈ ၸိူင်ႉမိူဝ်ႈလဵဝ်ၵေႃႈ ဝႃႈၼင်ႇသိုဝ်ႈမၼ်း ဢွၵ်ႇမိူဝ်းၶိုၼ်းၶိုၼ်းၼႆႉၵေႃႈ တေလႆႈလၢႆယဝ်ႉၼႆၶႃႈၼေႃႈ။ ၵေႃႈယူႇပိုၼ်းဝၢၼ်ႈႁဝ်းမိူင်းႁဝ်း တီႈႁႆႈတီႈသတိၼႃႇၶႃႈၵေႃႈမီး ဢေႃႈၶႃႈ ၼေႃႈ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄၵွၼ်ႇ။ ပေႃးဝႃႈႁဝ်းမႃးထွမ်ႇတူၺ်း ငဝ်းလၢႆးဢၢႆႈလွႆၶေႃလၢတ်ႈ လႄႈတင်းဢၼ်ပဵၼ်တႄႉမီးတႄႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဢၼ်ဝႃႈ ၵူၼ်းမိူင်းႁဝ်းၶႃႈ တၢင်ႇၼိူဝ်လႅင်းၼိူဝ်လၢႆး တီႈမိူင်းၵိုင်ၼၼ်ႉ ပေႃးလဵၼ်းပေႃးလၢႆးသဵင်ႈ ဢၼ်ဝႃႈၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်း ဢၼ်တီႈဢၢႆႈလွႆၶေႃဝႃႈ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈ တႃႇတေဝၢင်းၽႅၼ်ၵၢၼ်ၸိူဝ်ႉၸၢတ်ႈၼၼ်ႉ ပေႃးဢမ်ႇပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပေႃးဢမ်ႇလိုပ်ႈၵူၼ်းမိူင်း ဢၼ်ပဵၼ်ၸိူဝ်ႉၶိူဝ်းတႆးၸႅတ်ႈၸႅတ်ႈၼၼ်ႉ ပၢႆႈ ပေႃးၼႆၸိုင် တေဢမ်ႇႁဵတ်းလႆႈၼႆ။ ဢၼ်ၼႆႉပွင်ႇဝႃႈ ပွင်ႇဝႃႈၸိူင်ႉႁိုဝ်ၶႃႈ။ လဵဝ် ဢွၼ်တၢင်းသုတ်းၼႆႉၵေႃႈ ၶဝ်ႁဵဝ်ႇလွင်ႈတႅၵ်ႈၼိူင်းမၼ်း မႃးတႅၵ်ႈၼိူင်းၼႆႉ ပၼ်ပီႈၼွင်ႉၵူၼ်းမိူင်းတႆးႁဝ်း မိူၼ်ၼင်ႇ သၼ်လွႆၶၢင် လႄႈ ပီႈၼွင်ႉၶျၢင်းၼေႃႈ သၼ်လွႆၶျၢင်းၶဝ်ၼႆႉၼေႃႈ မိူဝ်ႈဝႃးဝၼ်း ၼင်ႇၶိုၼ်ႈၼိုင်ႈႁိူၼ်းၼႆႉ 50 သႅၼ်ၼႆၶႃႈၼေႃႈ သႅၼ်တႅၼ်းၼင်ႇၶိုၼ်ႈၼိုင်ႈ ၼႆႉၵေႃႈ ပီႈၼွင်ႉၶၢင်ၶဝ် တိုၵ်းသိမ်းလႆႈထႅင်ႈ ဝဵင်းယႂ်ႇဝဵင်းလူင် မႂ်ႇသုင်။ မႂ်ႇသုင် ပေႃႈမႄႈၵူၼ်းမိူင်းၼၼ်ႉၼႃႇ ဝႆႉၵေႃႈ လွင်ႈၼႆႉတႄႉ မၼ်းလီႁႃႉ ဢမ်ႇလီႁႃႉၼႆ ပေႃးမႃးၼႂ်းတၢင်း သိုၵ်းတႆးၶႃႈၵေႃႈ မၼ်းတၢင်ႇႁဝ်းၶႃႈယဝ်ႉၼႃႇၶႃႈၼႃႇ။ သင်ပေႃးမႃးၶိုၼ်းလႆႈၵေႃႈ မႃးၶိုၼ်း ဝဵင်းလႃႈသဵဝ်ႈလႄႈသင် သၼ်ဝီလႄႈသင် လၢႆတီႈလၢႆတၢင်းၶႃႈၼေႃႈ မၼ်းၼမ်ႉပွင်ႇၶဝ်ၸိူဝ်းၼႆႉၼႃႇၶႃႈ။ သင်ပေႃးမႃးၶိုၼ်းလႆႈ ပေႃးမႃးၵၼ်ၶိုၼ်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၼေႃႈ။ ပေႃးပွႆႇႁဵတ်းၼႆၵေႃႈ တေတိၵ်းၼႆ တီႈႁႆႈတီႈသူၼ်တီႈၼႃးၶႃႈၼႆႉၵေႃႈ တေပဵၼ်ၶွင်ပိူၼ်ႈလုမ်းလုမ်းၼၼ်ႉၶႃႈၼႃႇ။ ၵမ်းၼႆႉ ၵမ်ႈၽွင်ႈၵေႃႈ ဢွၼ်ၵၼ်တွင်ႈထၢမ်မႃး ၵဵဝ်ႇၵပ်းလွင်ႈတီႈတၢင်းသိုၵ်းၵူဝ်းၵၢင်ႉ ၽႅဝ်ဝဵင်းလႃႈသဵဝ်ႈၼႆႉ ၽွၼ်းလီၽွၼ်းၸႃႉမၼ်း ၸၢႆးတႆးဢွၼ်ႇ ႁၼ်ၸိူင်ႉႁိုဝ်ၼႆၼႃႇ။ လွင်ႈတီႈၵူဝ်းၵၢင်ႉ ထွႆထွၼ်ဢွၵ်ႇၶိုၼ်းၼႂ်းဝဵင်းလႃႈသဵဝ်ႈတႄႉ ၽွၼ်းလီၽွၼ်းၸႃႉမၼ်းတႄႉ ၶဝ်ႁၼ်ထိုင်ဝႃႈ တင်းမူတ်း ႁႂ်ႈမၼ်းႁၢႆႉတင်းသဵင်ႈၵေႃႈ ဢမ်ႇဝႃႈၼေႃႈ၊ တင်းမူတ်း ႁႂ်ႈမၼ်းလီတင်းသဵင်ႈၵေႃႈ ဢမ်ႇၸႂ်ႈၼေႃႈၶႃႈၼႃႇ။ ၵူၺ်းၵႃႈဝႃႈ ႁဵတ်းသင်ၼႆ ႁၢႆႉတင်းသဵင်ႈ ဢမ်ႇၸႂ်ႈလႃႇၸိုင် ၵူၼ်းမီးပိင်ႇၺႃႇႁဝ်းၶႃႈၼႆႉ ၵူတ်ႉၶၢႆ သႅၼ်ဝီ မူႇၸေႊ ၼမ်ႉၶမ်း မိူင်းၵုၼ် မိူင်းမိတ်ႈႁဝ်းၶႃႈ လႆႈၸမ်ၽႅဝ်ၵူႈတီႈၼႆႉ ၶဝ်လႆႈတိုၵ်းသူၼ်းၸိူင်ႉၼႆ မိူဝ်ႈယၢမ်းၽွင်းၵူဝ်းၵၢင်ႉၶဝ် လွႆၶဝ်တိုၵ်းတင်းမၢၼ်ႈၶႃႈၼႃႇ။ ၶဝ်လႆႈယၢမ်ႈလႆႈတိုၵ်းသူၼ်းၸိူင်ႉၼႆၵူၺ်း။ ၵွပ်ႈပိူဝ်ႈသင်ၼႆ ၶဝ်တိုၵ်းသူၼ်းၵႂႃႇ ၶႃႈပႆႇလၢတ်ႈထႅင်ႈဝႃႈ တၢင်းၼႃႈမႃးၼႆႉ သင်ဝႃႈ ၵူဝ်းၵၢင်ႉပေႉၵႂႃႇၵေႃႈလီ လွႆပေႉၵေႃႈလီ မၢၼ်ႈပေႉၵေႃႈလီၼႆ ႁႂ်ႈႁႅင်းသိုၵ်းႁဝ်း သမ်ႉပေႃးမီးၵူႈတီႈ ၼႂ်းပိုၼ်ႉတီႈၸိူဝ်းၼၼ်ႉၼၼ်ႉ ပေႃးဝႃႈလူဝ်ႇလႆႈ ထိုင်ၶၼ်ႈတေလႆႈတိုၵ်းၵေႃႈ ႁဝ်းၶႃႈသမ်ႉပေႃးမီးႁႅင်းသိုၵ်းၵူႈတီႈၼၼ်ႉလႄႈ ႁဝ်းၶႃႈတေဢမ်ႇလႆႈႁိူဝ်ႉသင်ယဝ်ႉ ၶဝ်ဝႃႈဝႆႉၸိူင်ႉၼႆၶႃႈၼႃႇ။ ဝႃႈၼၼ်သေတႃႉၵေႃႈ ၵူၼ်းမိူင်းတႆးၵေႃႈ ၵမ်ႈၽွင်ႈဢမ်ႇပွင်ႇၸႂ်ၼႆၼေႃႈ ဢွၼ်ၵၼ်ဝႃႈ သူဢမ်ႇတိုၵ်းပၼ် သူဢမ်ႇတိုၵ်းလူး သူသုမ်းပၼ်ပိူၼ်ႈ သူဝႄႉပိူၼ်ႈၼႆ ဢၼ်တီႈဝႄႉပၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈၶႃႈ ပီႈၼွင်ႉ။ ထွမ်ႇဢၢႆႈလွႆၶေႃၼႆၶႃႈၼေႃႈ၊ ထွမ်ႇဢၢႆႈလွႆၶေႃလၢတ်ႈၼႆႉ ၵဝ်ၶႃႈၵၢင်ႇဢႃႈၼႃႈ၊ လၢတ်ႈၵႂၢမ်းဢမ်ႇႁူႉၵူၼ်ႈႁူႉႁူဝ် ဢမ်ႇႁူႉတိုင်ႇတႂ်ႈတိုင်ႇၼိူဝ်ၼႆၶႃႈၼေႃႈ။ ဢၼ်မၼ်းယၢမ်ႈတိုၵ်းသူၼ်းလႄႈ ဢၼ်ၵူၼ်းထၢမ်မၼ်းၵေႃႈ ပဵၼ်ၵူၼ်းငိူဝ်ႈယဝ်ႉ ၵႂႃႇထၢမ်မၼ်းၼၼ်ႉ ၸွင်ႇႁူႉၶႃႈၼႄႇ။ ပေႃးႁဝ်းၶႃႈမႃးထတ်းတူၺ်း လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ ပဵၼ်သင်လႃႇၼႆ ပီႈၼွင်ႉၶဝ်ၵေႃႈ တေလႆႈႁၼ်တႅတ်ႈလႅင်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ၊ တေလႆႈႁၼ်တႅတ်ႈလႅင်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ဢၼ် SSPP ၶူဝ်းၶဵဝ် ဢွၼ်ၸုမ်းဝႃႉ UWSA တဝ်ဝၢၼ်ႈမိူင်း လႄႈ ႁူႉၸၵ်းႁၼ်တီႈယူႇ ပီႈၼွင်ႉၸိူဝ်ႉၶိူဝ်းၶူဝ်းလၢႆးႁေ ထုၵ်ႇၸုမ်းဢၢႆႈသႅင်ဝႃႉ သင်ႇၶေႃႈၸီႉသင်ႇ ပူင်လူင်းဝႃႈ ဢၼ်ပဵၼ်ၸၢဝ်းၶိူဝ်းတႆးၼၼ်ႉ တိုၼ်းတေလႆႈပၢႆႈမူတ်းမူတ်း၊ ၵူၺ်းၵႃႈ ဝၢၼ်ႈပီႈၼွင်ႉလွႆၼၼ်ႉ တေဢမ်ႇလႆႈပၢႆႈၼႆ။ ဢၼ်ၼႆႉ ဢၼ်ၶဝ်ၼႄဝႃႈ ႁိူၼ်းပီႈၼွင်ႉသိုၵ်းၶူဝ်းလၢႆးၼၼ်ႉ မီးယူႇ 14 15 ႁိူၼ်း။ ၵူၺ်းၵႃႈ ၵူၼ်းၼႂ်းပၢၵ်ႇ ၼႂ်းလင်ၶႃးႁိူၼ်း 100 ပၢႆၼႆႉ ပေႃးဝႃႈလိုပ်ႈပႅတ်ႈၸႃႉၼၼ်ႉၵေႃႈ ၸႃႉၼိုင်ႈၵေႃႈ တေၸွမ်းၵႂႃႇ။ ၵမ်းၼႆႉ သႅင်ဝႃႉၼႆႉ သင်ႇဢမိင်ႉလူင်းမႃးထႅင်ႈဝႃႈ ၵႂႃႇၵေႃႈၵႂႃႇမူတ်းမူတ်း ၵႂႃႇႁႂ်ႈပူၼ်ႉၼႂ်းၼႃႈတီႈ SSPP ၵုမ်းၵမ်ၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၢႆႈလွႆၶေႃ မိူဝ်းလၢတ်ႈလွင်ႈတႄႉဢိတ်းၼိုင်ႈၼႃႈ။ ပီႈၼွင်ႉၵူၼ်းမိူင်းတႆးၶဝ် ယႃႇပေယိူင်ႈဢၢႆႈလွႆၶေႃၶႃႈ၊ ယႃႇပေယိူင်ႈဢၢႆႈသွင်ၸၢတ်ႈ ဢၢႆႈလိၼ်ႉသွင်ငႅမ်ႈၼႆႉ လႃးလႃးၶႃႈၼႃႈ။ တူၺ်းၶႃႈ ၵဵပ်းၶွၼ်ႇဢမ်ႇလႆႈၼမ် ပိူၼ်ႈဢမ်ႇပၼ်ငိုၼ်းမၼ်းၸႂ်ႉ။ ၵမ်းၼႆႉ ႁဵတ်းၸိူင်ႉႁိုဝ်လႃႇ မၼ်းၵေႃႈႁၼ်ၵႃးမႃးတၢင်းၼႃႈမၼ်းၼေႃႈ၊ မၼ်းၸင်ႇၸႂ်ၶီႇသင်ႇၵႄႇၼႆႉ ပုင်ႈၵႂႃႇၽႃႇသႂ်ႇလူတ်ႉယႂ်ႇၼၼ်ႉႁေ ၼႄဝႃႈ ပိူၼ်ႈမႃးၽႃႇမၼ်းၼႆၶဝ်ဝႃႈ။ ဢၼ်ၼႆႉ ဢၵျွင်းဝႃႈ မၼ်းၶႂ်ႈလႆႈဢီႈငိုၼ်းၵႃႈသႆႈတႅၼ်း ယေႃႇၵႃႈၸဵပ်းမၼ်းၼၼ်ႉ တၢင်ႇငိုၼ်း 20 သႅၼ် ဢၼ်ဝႃႈၼၼ်ႉ လႆႈႁဵတ်းယွၵ်းယႅၵ်းၸိူင်ႉၼႆၼႆႉ ဢၢႆႈလွႆၶေႃ မၼ်းႁဵတ်းလႆႈၵူႈလွင်ႈၶႃႈ။ ပေႃးထၢၼ်ႈဝႃႈ ၵႃးၼၼ်ႉလႅၼ်ႈမႃးၽႃႇမၼ်းႁႅင်းတၢၼ်ႇၼၼ်ႉလႄႈ မၼ်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆ ၵုသူဝ်ႇၵၢမ်ႇမၼ်းပဵၼ်လီတၢၼ်ႇၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉ မၼ်းတဵမ်တူဝ်ဝႆႉ တႃႇတေလႅၼ်ႈ ႁေႃႈသင်ႇၵႄႇၼၼ်ႉႁေ ၵႂႃႇၽႃႇၵႃးပိူၼ်ႈႁေ ၼင်ႇႁိုဝ်တေႁွင်ႉဢဝ်ငိုၼ်းတႃႇ 20 သႅၼ် တီႈပိူၼ်ႈၼၼ်ႉၼႆ ပဵၼ်ၸိူင်ႉၼႆၶႃႈၼႃႈ။ ယႃႇပေႁဵတ်းၶႃႈ။ ပီႈၼွင်ႉၵူၼ်းမိူင်းတႆးၶဝ် တွင်းဝႆႉၶႃႈ။ ၼႂ်းၸုမ်းၶူဝ်းၶဵဝ်လႄႈ ၼႂ်းၸုမ်းၽူႈၶၢၼ်ပၢၵ်ႇ သွင်ပွၵ်ႉယွၵ်း ၼႂ်းၸုမ်းၶူဝ်းၶဵဝ်ၼၼ်ႉၼႆ ပေႃးဝႃႈတိုၵ်ႉပၼ်ဢွၵ်ႇမႃးလၢတ်ႈ ၵဝ်ၶႃႈၸၢႆးဝၼ်းၵေႃႈ ပဵၼ်သွင်ပွၵ်ႉမႂ်ႇ ၵူၼ်းမိူင်းတေလႆႈႁူႉလႆႈႁၼ် တေလႆႈပၼ်တၢင်းၵတ်းယဵၼ်လႄႈ ပီႈၼွင်ႉၵူၼ်းမိူင်းၶႃႈ ၸိူဝ်းၼႆႉ။ ဢၼ်ၼႆႉ ၵဝ်ၶႃႈၶႂ်ႈၽၢၵ်ႇလၢတ်ႈထိုင်ဢိတ်းၼိုင်ႈ။ ပေႃးဝႃႈၼႂ်းၸုမ်းၶူဝ်းၶဵဝ် တိုၵ်ႉမီးဢၼ်ၽူႈလႅတ်းသႅဝ်းႁဝ်းၶႃႈယူႇၼႆၸိုင် ၵဝ်ၶႃႈလႆႈႁၼ်ပွတ်းမိူင်းၵိုင်ၼႆႉ ဢၼ်တီႈမၼ်းၶီႇသင်ႇၵႄႇဝႆးလႄႈ ၵႂႃႇၽႃႇၵႃးပိူၼ်ႈၼၼ်ႉ မၼ်းၶႂ်ႈလႆႈငိုၼ်းၵႃႈသႆႈတႅၼ်း ယေႃႇႁေ ဢဝ်မိူဝ်းလဵင်ႉမေးမၼ်း ၵေႃႈပိူင်ၼိုင်ႈ။ ဢၼ်ၼၼ်ႉၵေႃႈ တီႈမိူင်းၵိုင်ၼႆႉ မီးၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ယူႇၼႂ်းၸုမ်းၶူဝ်းၶဵဝ်ၼၼ်ႉ ၸွမ်းတူၺ်းမၼ်းၵေႃႈပိူင်ၼိုင်ႈ တႃႇတေဢဝ်ဢသၢၵ်ႈသၢႆၸႂ်လွတ်ႈၼၼ်ႉၼႆႉ မၼ်းၼႅတ်ႈၶတ်းၸႂ်တႃႇတေပွၵ်ႈမိူဝ်းၶိုၼ်းတၢင်းၵေးသီး။ ၵမ်းၼႆႉ ၽိူဝ်ႇထိုင်ပွတ်းတၢင်းယဝ်ႉ ၵမ်းၼႆႉသမ်ႉ ႁၼ်ၵႃးလမ်းၼိုင်ႈ ၶီႇမႃးတၢင်းၼႃႈမၼ်းႁေလႄႈ ၼင်ႇႁိုဝ်တေဢမ်ႇထုၵ်ႇပိူၼ်ႈၵဵပ်းပႅတ်ႈၼၼ်ႉၼႆ ၼႅတ်ႈဢဝ်သင်ႇၵႄႇၼၼ်ႉ ၽႃႇၵႃးၵူၼ်းမိူင်းႁေၵေႃႈ ၶိုၼ်းၵႂႃႇယွၼ်းဢဝ် လွင်ႈတၢင်းဢၼ်ဝႃႈ ငိုၼ်းၵႃႈသႆႈတႅၼ်းတႃႇ 20 သႅၼ်ၼၼ်ႉ ဢၼ်ၼႆႉပဵၼ်လၢႆးႁဵတ်းၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶဝ် ၼႂ်းဝၼ်းမိူဝ်ႈၼႆႉ။ ၵဝ်ၶႃႈၸၢႆးဝၼ်း ပဵၼ်ၵူၼ်းမိူင်းၼႆႉ ၵဝ်ၶႃႈတိုၼ်းၶဝ်ႈၶၢင်ႈၵူၼ်းမိူင်း ဢၼ်တီႈတေဝွတ်ႇပႅတ်ႈႁွႆးတိၼ်မၼ်း တီႈမိူင်းၵိုင်ၼၼ်ႉ ဢမ်ႇၸႂ်ႈၵူၼ်းမိူင်းၶႃႈ၊ ပဵၼ်ၵူၼ်းၽူႈႁၵ်ႉၸိူဝ်ႉၸၢတ်ႈ ယူႇဝႆႉၼႂ်းၸုမ်းၶူဝ်းၶဵဝ် SSPP ဢၼ်လႅတ်းသႅဝ်း။ ၵူၺ်းၵႃႈ ၵူၼ်းလႅတ်းသႅဝ်း ဢၼ်ယူႇၼႂ်းၸုမ်း SSPP ၼႆႉ ၼႂ်းဝၼ်းမိူဝ်ႈၼႆႉ ဢမ်ႇလူဝ်ႇလႆႈဢွၵ်ႇတူဝ် ဢမ်ႇလူဝ်ႇလႆႈလႅတ်းသႅဝ်းၶႃႈ။ ႁဵတ်းၵႅင်ႈ ႁဝ်းႁဵတ်းၵႅင်ႈငိူဝ်ႈၼႆႉ လီသေၵူၼ်းငိူဝ်ႈႁဵတ်းၵႅင်ႈလႅတ်းၶဝ်။ ဢၼ်ၼႆႉၵေႃႈ ၶႃႈလၢတ်ႈၼႄသိုဝ်ႈသိုဝ်ႈၶႃႈၼႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ပဵၼ်ၸိူင်ႉၼႆၶႃႈ။ ပေႃးဝႃႈႁဝ်းႁဵတ်းၵႂႃႇၸိူင်ႉၼၼ် မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ပိူၼ်ႈဝႃႈၸိူင်ႉၼၼ် ပိူၼ်ႈႁဵတ်းၸိူင်ႉၼႆ မၼ်းယွမ်းလၢတ်ႈလွင်ႈတႄႉၶႃႈၼႃႈ ၼႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် တၢင်းၵျေႃႉၵူႇဢၢင်ႇတေႃးၼၼ်ႉ လၢတ်ႈမႃးဝႃႈ မိူဝ်ႈၵၢင်ၼႂ်မိူဝ်ႈဝႃးၼႆႉ ဢၼ်ဢၢႆႈလွႆၶေႃၶျေႃးၶဝ်ၵႂႃႇတၢႆၼၼ်ႉ ၸွင်ႇပႃးၵဵပ်းၽင်မူတ်းၶႃႈၼႄႇ ၼႆၶဝ်ဝႃႈၼႃႈ။ ၸွင်ႇပႃးၵဵပ်းၽင်မူတ်းၶႃႈၼႄႇ ၼႆဝႃႈ။ ဢၼ်ၼၼ်ႉတႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၵဵပ်းၽင်မူတ်းႁိုဝ် ဢမ်ႇၵဵပ်းၽင်မူတ်း ဢမ်ႇၼၼ်ၵေႃႈ တေဝႆႉပၼ်ၼၢင်းတႃႉၵႃႇလမ်ၶဝ်ၵိၼ်ဢိတ်းဢွတ်းႁိုဝ်တႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ပိူဝ်ႈသင်လႄႈၼႆ ၶဝ်တၢႆယွၼ်ႉထူပ်းဢၢႆႈလွႆၶေႃၶဝ် ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈၼႃႈ။ ဢၼ်ၼႆႉၶႃႈ ပေႃးဝႃႈ ငဝ်းလၢႆးဢၼ်ပဵၼ်တႄႉမီးတႄႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ပေႃးၼႆၸိုင် ၼႂ်းၶၢဝ်းယၢမ်းဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၼႆႉ ဢၼ်ပဵၼ်ၽၢႆႇၶူဝ်းၶဵဝ်ၼၼ်ႉဝႃႈ ပေႃးပိူၼ်ႈႁၢႆႉသမ်ႉဝႃႈပိူၼ်ႈမိူၵ်ႈ ပေႃးပိူၼ်ႈဢမ်ႇႁဵတ်းသမ်ႉဝႃႈပိူၼ်ႈယၢမ်ႈႁဵတ်း ဢၼ်ဝႃႈၼၼ်ႉ ဢၼ်မႃးတၢႆယူႇတၢင်းၵျွၵ်ႉၵူႇဢၢင်ႇတေႃး တၢင်းလွၵ်ႉၸွၵ်ႇၵျွၵ်ႉၵူႇဢၢင်ႇတေႃးၼၼ်ႉ ဢမ်ႇၸႂ်ႈၵူၼ်းၶႃႈယဝ်ႉၼေႃႈ၊ လႅပ်ႈတေပဵၼ်သတ်းၶႃႈၼႆ။ ပေႃးပဵၼ်ၵူၼ်းၼႆ ပိူၼ်ႈယိုဝ်းၶဝ်ႈပၢင်တိုၵ်းၼၼ်ႉ တၢႆၼႂ်းပၢင်တိုၵ်းၼၼ်ႉ လႆႈဝႃႈပဵၼ်ၵေႃႉၸၢႆးၸႅတ်ႈၸၢင်ႇၼႃႇ၊ လႆႈဝႃႈပဵၼ်ၵေႃႉၸၢႆးၸႅတ်ႈၸၢင်ႇ။ ဢၼ်တီႈႁဵတ်းသိုၵ်းမီးၵွင်ႈသေယဝ်ႉ ၵႂႃႇႁႃဢထမ်ႇမ တဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇမီးတၢင်းတႃႇတေတေႃႇသူႈၼၼ်ႉ ပိူၼ်ႈသမ်ႉႁွင်ႉ သတ်းဢီႈသင်လႃႇ။ ၶိုၼ်းတွပ်ႇပၼ်ဢိတ်းၼိုင်ႈလႄႈ ၽၢႆႇၶူဝ်းၶဵဝ်ၶဝ် ပေႃးလႆႈထွမ်ႇလႆႈငိၼ်းၶၢဝ်ႇၶၢဝ်ႇၸၢႆးဝၼ်းဢဝ် ပေႃးၼႆၸိုင် ယႃႇပေၵူဝ်ၶႃႈၼႃႇ။ ပေႃးလႃႇၶႃႈႁဝ်းၼႂ်းၶွမ်းမႅၼ်ႉ ၶႃႈႁဝ်းတၵ်ႉၵႂႃႇတၢင်းသုၼ်ႇတူဝ် ႁႂ်ႈယွၼ်းႁပ်ႉပၼ်သၢႆၶႃႈႁဝ်းၸၢႆးဝၼ်းဢိတ်းၼိုင်ႈ။ ပေႃးၶႃႈႁဝ်းထူဝ်းၵႂႃႇၵမ်းၼိုင်ႈ ဢမ်ႇႁပ်ႉ၊ သွင်ၵမ်းဢမ်ႇႁပ်ႉ၊ သၢမ်ၵမ်း ယႃႇပေပဵၼ်ၵၢၼ်လွၵ်ႉပႅတ်ႈၶႃႈႁဝ်း။ ဢၼ်ၼႆႉၵေႃႈ ၵႃႈႁဝ်းပေႃးၸႂ်ႁဝ်းၶႃႈၼႃႇ။ ႁဝ်းမႃးလႅၵ်ႈပဵၼ်တၢင်းႁူႉၵၼ်ၶႃႈ။ ယႃႇပေယႃႉတေႃးသၵၼ်။ ပေႃးယႃႉတေႃးသၵၼ် ပေႃးဝႃႈပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းမိူၼ်ၵၼ်ၼႆ ၵူဝ်ယူႇဢမ်ႇလႆႈၶႃႈၼႃႇ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ ၵဝ်ၶႃႈတႄႉဢမ်ႇႁဵတ်းၶႃႈလူး။ ၵူၺ်းၵႃႈ ဢၼ်ပဵၼ်ၽၢႆႇၶူဝ်းၶဵဝ်သူၼၼ်ႉ မိူဝ်ႈသူႁူႉဝႃႈၶူဝ်းၶဵဝ်မိူၵ်ႈ ၵူၺ်းၵႃႈ ၼႂ်းၸႂ်ဢၵျၢင်ႉတၢင်းၵႅၵ်ႉသူၼၼ်ႉ ယႃႇဢဝ်ၵဵပ်းဢဝ် ၼႂ်းဢၵျၢင်ႉတၢင်းယၢမ်ႈသိုၵ်းၶူဝ်းၶဵဝ်ၼၼ်ႉ မႃးၸႂ်ႉတီႈႁႅင်းၵၢၼ်ယၢၼ်မိူင်းလႄႈ ၵူၼ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆႉ။ ဢၼ်ၼႆႉ ၵဝ်ၶႃႈလၢတ်ႈလႆႈသိုဝ်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢၢႆႈလွႆၶေႃး ဢွၵ်ႇမႃးလၢတ်ႈဝႃႈ ၸုမ်း RCSS ႁဵတ်းၸိူင်ႉၼၼ် ၸုမ်း RCSS ႁဵတ်းၸိူင်ႉၼၼ်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵူဝ်သမ်ႉၵူဝ်ၸုမ်းသိုၵ်း၊ ဢၼ်ႁၢႆႉၼၼ်ႉ သမ်ႉႁၢႆႉတေႃႇၵူၼ်းမိူင်း။ ယႃႇပေဢွၵ်ႇမႃးပျႃးၶႃႈ ၽူႈႁတ်းႁၢၼ် ၼူၺ်ႇၶွမ်ႇမၢၼ်ႇတူဝ်ႇ ႁိုဝ် ၼူၺ်ႇရူပ်ႉၽိသဵတ်ႇ ဢမ်ႇၼၼ် ၼူၺ်ႇၵႃႉတၢႆမၼ်း ယႃႇပေဢွၵ်ႇမႃးၶႃႈၼႃႇ။ ၼူၺ်ႇၵႃႉတၢႆၼႆႉ ၸႂ်ႈၶႃႈဢေႃႈ၊ ဢဝ်ယႃႈမႃႉ ယႃႈဢေး ယႃႈၶႄႇတႃႇမိၼ်း ယဵတ်ႉသႂ်ႇသူပ်းႁေ ၼင်ႇႁိုဝ်တေၸဵဝ်းတၢႆၼၼ်ႉၼႆႉ ဢွၼ်ၵၼ်လႅၼ်ႈၶိုၼ်ႈ လႅၼ်ႈၶိုၼ်ႈ လႅၼ်ႈၶိုၼ်ႈ သမ်ႉလႅၼ်ႈၽႃႇၺႃးမၢၵ်ႇတွင်းလႅင်တိၵ်းတိၵ်း သမ်ႉၵိင်ႇၶိုၼ်ႈလူင်းမႃးၼၼ်ႉၼႃႇ။ ၼႃႇ ဢၼ်ၼႆႉ ဢီးလူသၢႆၸႂ် လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးဢိတ်းၼိုင်ႈ။ ပေႃးဝႃႈၼႂ်းၸုမ်းၶူဝ်းၶဵဝ် ပႆႇႁူႉတီႈပွင်ႇမၼ်း ပေႃးၼႆၸိုင် ၵႂႃႇလဵပ်ႈႁဵၼ်းၵၢၼ်မိူင်းၵွၼ်ႇ။ ဢၼ်ၽၢႆႇၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် ဢမ်ႇၼၼ် SSPP ဢိၼ်းၽူဝ်းၵေႃႈလီ သွင်ပွၵ်ႉယွၵ်ႇ ဢၢႆႈလွႆၶေႃးၵေႃႈလီ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတေဢွၵ်ႇမႃးသပ်းလႅင်းႁေႃးပၼ် ၶႅမ်ႉၶႅမ်ႉဢိတ်းၼိုင်ႈ။ ဢၼ်ဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA ပဵၼ်ၶီႈၶႃႈမၢၼ်ႈ။ ၵူၺ်းၵႃႈ ပုင်ႇၽၢင်ႁၢင်ႈမၼ်းတႄႉ ၵဝ်ၶႃႈမႃးတူၺ်းယဝ်ႉ RCSS ၼႆႉ ဢမ်ႇလႆႈၵႂႃႇၼင်ႈၵုမ်းပၢင်လဝ်ႈၵိၼ်ၶဝ်ႈၸွမ်းမၢၼ်ႈတီႈလႂ်။ ၵူၺ်းၵႃႈ ဢၼ်ဢမ်ႇၸႂ်ႈၶီႈၶႃႈမၢၼ်ႈ ဢၼ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉသမ်ႉ ၵိၼ်လဝ်ႈၵိၼ်ၶဝ်ႈၵူၼ်းမိူင်းသေ ဢဝ်ပေႃႈမၼ်းမႃးႁဵတ်းၶႅၵ်ႇ ၵႃႈၼႃႈၼၼ်ႉ ၵဝ်ၶႃႈၶႂ်ႈႁူႉၵျႃႉ။ ဢၼ်ၼၼ်ႉ မၼ်းယၢမ်ႈပဵၼ်တူဝ်လႂ်ႁဝ်ႇတႄႉ ၵဝ်ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၽၢႆႇၶၢဝ်ႇ SSPP ဢိၼ်းၽူဝ်း လႄႈ သွင်ပွၵ်ႉယွၵ်ႇလွႆၶေႃးၼၼ်ႉ ၶႃႈႁဝ်းလႆႈႁၼ်ယူႇ ဢၼ်တႅမ်ႈတၢင်ႇဝႆႉၸိူဝ်းၼႆႉ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈမႃးလႆႈႁၼ်ထႅင်ႈ ၶၢဝ်ႇဢၼ်ၼၢင်းၸုမ်းၼၢင်းယိင်း ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၸွႆႈထႅမ်ၵူၼ်းထူပ်းၽေးၼၼ်ႉၶႃႈၼႃႇ။ မိူဝ်ႈဝၼ်းဢွၼ်တၢင်းၼၼ်ႉ ဢမ်ႇလႆႈပိၵ်ႉၼႃႈပိၵ်ႉတႃၶႃႈ။ ၵူၺ်းၵႃႈ မႃးလူင်းမိူဝ်ႈၼႂ်းဝၼ်းၼႆႉၼႆႉ လႆႈပိၵ်ႉၼႃႈပိၵ်ႉတႃသေ ဢမ်ႇပၼ်ႁူႉၸၵ်းယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉ ပေႃးႁဵတ်းလွင်ႈတႅတ်ႈတေႃးလႄႈ သိုဝ်ႈယူဝ်းၼၼ်ႉ မၼ်းဢမ်ႇမီးၽႂ်မိူၵ်ႈၶႃႈ။ မၼ်းဢမ်ႇမီးၽႂ်ႁဵတ်းႁၢႆႉလႆႈၶႃႈၼႃႇ။ ပေႃးၶႂ်ႈႁူႉတီႈပွင်ႇမၼ်း ၼႂ်းၶၢဝ်းယၢမ်းဢၼ်တီႈၶဝ်မႃးတင်ႈၵျွၵ်ႉၵူႇဢၢင်ႇတေႃးၼႆႉ ပေႃးၼႆၸိုင် ၵဝ်ၶႃႈတေလၢတ်ႈၼႄသဵၼ်ႈတၢင်းဢိတ်းၼိုင်ႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ၸႄႈဝဵင်းမိူင်းသူႈ ၼႃႇ ၸႄႈဝဵင်းမိူင်းသူႈ ၶိုၼ်ႈၵႂႃႇတၢင်းၼမ်ႉၵတ်း သၢႆၼႆႉၼႆႉ သင်ဝႃႈ RCSS ယူႇၸွမ်းမၢၼ်ႈတႄႉတႄႉႁေ ပေႃးၼႆၸိုင် RCSS ၼႆႉ ဢမ်ႇလူဝ်ႇလႆႈပၢင်တိုၵ်းၸူးသိုၵ်းၶူဝ်းၶဵဝ် SSPP ၶႃႈ။ ဢၼ်ပဵၼ်သိုၵ်းထႃႇဝရႃႉ ႁိုဝ် သိုၵ်းတေႃႇၸူဝ်ႈဢသၢၵ်ႈၼၼ်ႉ ၼႂ်းၸႄႈဝဵင်းၵေးသီးၼႆႉ ၼိုင်ႈၵဵတ်ႉၼၼ်ႉ မီးသွင်ၶေႃႈ။ ၵူၺ်းၵႃႈ သမ်ႉၶၢၼ်းဢဝ် ဢၼ်ပဵၼ်သိုၵ်းၵူၼ်းမိူင်းၼၼ်ႉ ၵႂႃႇပႂ်ႉလႄႈယူႇၸွမ်း။ သင်ဝႃႈ RCSS ႁဝ်းၶဝ် ဢမ်ႇၶႂ်ႈတိုၵ်းၶႂ်ႈယိုဝ်းတင်းၵျွၵ်ႉၵူႇဢၢင်ႇတေႃးၼႆ ပေႃးၼႆၸိုင် ပိၵ်ႉပႅတ်ႈဢိတ်းႁေ ယဝ်ႉၵေႃႈ ၶိုၼ်းၶဝ်ႈၵႂႃႇတၢင်းသဵၼ်ႈတႃႈသၢႆတၢင်း တၢင်းၵေးသီးၼႆႉ ၶႃႈႁဝ်းဝူၼ်ႉဝႃႈ ဝၢၼ်ႈႁႆးၼႆႉ မၼ်းဢမ်ႇၶႂ်ႈယူႇၼႂ်းတပ်ႉသိုၵ်းဝၢၼ်ႈႁႆးယဝ်ႉ။ ဝၢၼ်ႈႁႆးၼႆႉ မၼ်းၶႂ်ႈပိၼ်ႇလႅၵ်ႈလၢႆႈၸိုဝ်ႈဝႃႈ ပဵၼ်ၸုမ်း RCSS လွႆတႆးလႅင်း ၶဝ်ႈမႃးထိုင်လႄႈ ဢုပ်ႉပိူင်ႇ လႆႈယဝ်ႉယႃႇၶႄႇၶႄႇလီငၢမ်း ဢၼ်ၼႆႉ ပီႈၼွင်ႉဝၢၼ်ႈႁႆးၶဝ် လၢတ်ႈမႃးၸိူင်ႉၼႆၶႃႈၼႃႇ။ ဢၼ်ၼႆႉ ၶၼၢတ်ႈဢၢႆႈလွႆၶေႃးၼႆႉ မၼ်းဝႃႈမၼ်းယူႇဝၢၼ်ႈႁႆးၼႆႉ ပီႈၼွင်ႉၵူၼ်းမိူင်းတႆးပွတ်းၼၼ်ႉ တမ်ႉပႆႇႁူႉၸၵ်း တမ်ႉပႆႇႁၼ်ၼႃႈမၼ်းၶႃႈ။ ၶဝ်ပီႈၼွင်ႉပွတ်းၼၼ်ႉၵေႃႈ ၶႂ်ႈႁူႉၸၵ်း ၶႂ်ႈႁၼ်ၼႃႈမၼ်းတႄႉတႄႉၶႃႈ။ ၵူၺ်းၵႃႈ ဢမ်ႇႁူႉဝႃႈ မၼ်းၵႂႃႇဢဝ်ႁူဝ်မူၵ်းတူင်ႇသိၼ်ႈမေးမၼ်းတီႈလႂ်တႄႉ ၵေႃႈဢမ်ႇႁူႉၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆႉ တေလႆႈယိၼ်းၶၢဝ်ႇလီယူႇၶႃႈၼႃႈ၊ တေလႆႈယိၼ်းၶၢဝ်ႇလီယူႇၶႃႈ။ တိုၵ်းတႅၵ်ႇဢဝ်ၶႃႈၼႃႈ၊ ယွမ်းၸဵပ်းတူဝ်လႄႈ ဢဝ်လွင်ႈၸဵပ်းတူဝ်ၼၼ်ႉ ၵႂႃႇလႅၵ်ႈဢဝ်ငိုၼ်းတႃႇ 20 သႅၼ် ႁႂ်ႈမႃးလဵင်ႉလုၵ်ႈလဵင်ႉမေးၼၼ်ႉ မၼ်းတိုၵ်းယဝ်ႉၶႃႈ။ လွၵ်းလၢႆးႁႃၵိၼ်မၼ်း ဢမ်ႇၸၢင်ႈႁႃၵိၼ်ၸိူင်ႉႁိုဝ်ၶႃႈ။ ဢၼ်ဝႃႈ ဢၼ်မၼ်းလၢတ်ႈဝႃႈ ပေႃးသူၵူဝ်ပိူၼ်ႈၵဵပ်းၶွၼ်ႇၵေႃႈ ပၢႆႈၵႂႃႇယူႇတၢင်ႇတီႈလႄႈ ဢၼ်ဝႃႈၼၼ်ႉၼႃႇ။ ၵူၼ်းၵဵပ်း ဢၼ်ပိူၼ်ႈၵဵပ်းၶွၼ်ႇၼၼ်ႉ ပိူၼ်ႈႁဵတ်းပၼ်ၶိုၼ်းတႃႇၵူၼ်းမိူင်းၼႃႇ။ ၵူၺ်းၵႃႈ ၼႂ်းၸုမ်းမိူၵ်ႈလိူင်ႇမႂ်းသမ်ႉ ၵဵပ်းၶွၼ်ႇယဝ်ႉ ဢဝ်ၵႂႃႇလဵင်ႉလုၵ်ႈလဵင်ႉမေးမႂ်း၊ ဢဝ်ၵႂႃႇႁဵတ်းပၢႆးမၢၵ်ႈမီးသုၼ်ႇတူဝ်ၼၼ်ႉ လႆႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁႃႉ၊ ႁဵတ်းၵၢၼ်ၶၢႆၵိၼ်ၸိူဝ်ႉၸၢတ်ႈ။ ၼႂ်းဝၼ်းမိူဝ်ႈၼႆႉ လၢတ်ႈပၼ်ၵူၼ်းမိူင်း ႁႂ်ႈမၼ်းတႅၵ်ႇလႅင်းဢိတ်းၼိုင်ႈၼႃႈ ဢၢႆႈလွႆၶေႃ။ ၵဝ်ၶႃႈတေလၢတ်ႈသိုဝ်ႈသိုဝ်ႈႁဵတ်းၼႆၵေႃႈ ၵဝ်ၶႃႈဢမ်ႇၵူဝ်ၽႂ်ၶႃႈ။ ၵၢၼ်ၸိူဝ်ႉၸၢတ်ႈ ပေႃးလၢတ်ႈယႃႇၵူဝ်၊ ၵၢၼ်ၸိူဝ်ႉၸၢတ်ႈ လၢတ်ႈယဝ်ႉဢမ်ႇၸႂ်ႈ ယႃႇပေလၢတ်ႈ။ ဢၼ်ၼႆႉၶႃႈၼႃႈ တူၺ်းၶႃႈလႃႈ။ ၵူၼ်းႁဝ်းၼႆႉ ပေႃးဝႃႈႁဵတ်းလွင်ႈထုၵ်ႇမႅၼ်ႈၼႆႉ ႁဵတ်းလွင်ႈၸိုဝ်ႈသႂ်ၼႆႉ ၵဝ်ၶႃႈပႆႇႁၼ်ၽႂ် ၵေႃႉလႂ်ဢၼ်မႃးသႄႉၼႆႉ လိူဝ်သေၽၢႆႇဢၢႆႈမႅင်းမူၼ်းၶဵဝ်တွမ်ၶီႈ ဢမ်ႇႁူႉၸၵ်းတီႈတႅမ်ႇတီႈသုင်ၵၼ်ၼႃႈ။ ၵူၼ်းႁဝ်းၶႃႈၼႆႉ ႁဵတ်းၵၢၼ်သင်ၵေႃႈ ႁဝ်းလူဝ်ႇလႆႈသိုဝ်ႈယူဝ်းတေႃႇၼႃႈၵၢၼ်ႁဝ်းဢၼ်ၼၼ်ႉ။ လၢတ်ႈၵႂၢမ်းဢၼ်လႂ်ၵေႃႈ ႁဝ်းလူဝ်ႇလႆႈႁဵတ်းၸွမ်းၼင်ႇ ဢၼ်ပိူင်ပဵၼ်တႄႉမီးတႄႉၼၼ်ႉၵူၺ်း။ ၵမ်းၼႆႉ ႁဝ်းၵျၢမ်ႇၸွႆႈထႅမ်ပိူၼ်ႈၸိူင်ႉၼၼ် ဢၼ်ပိူၼ်ႈၸွႆႈထႅမ်မႃးတီႈႁဝ်း ႁဝ်းၶိုၼ်းၸွႆႈထႅမ်ၵႂႃႇတီႈပိူၼ်ႈၼၼ်ႉ ၸွင်ႇမၼ်းၸႂ်ႈၶွင်ႁဝ်းၶႃႈ။ ဢမ်ႇၸႂ်ႈ။ ၵမ်းၼႆႉ ဢၼ်ပိူၼ်ႈၸွႆႈထႅမ်မႃးတီႈႁဝ်း ပိူၼ်ႈဢဝ်ႁဝ်းပဵၼ်တၢင်းၽၢၼ်လႄႈ ပိူၼ်ႈႁူႉဝႃႈ ႁဝ်းၶႃႈၼႆႉ ႁူႉၸၵ်းၵူၼ်းတင်းၼမ်လႄႈ ႁဝ်းၶႃႈၼႆႉ ႁူႉၸၵ်းတႃႇတေၵပ်းသိုပ်ႇၸွႆႈထႅမ်ၵၼ်တီႈၼၼ်ႈတီႈၼႆႈလႄႈ ပိူၼ်ႈထၢမ်ႁဝ်းမႃးၶႃႈမႃးၵူၺ်း။ ဢမ်ႇၸႂ်ႈဝႃႈ ပိူၼ်ႈၸွႆႈထႅမ်မႃးတီႈႁဝ်းၼႆႉ ႁဝ်းၶိုၼ်းမီးဢႃႇၼႃႇ ႁဝ်းၶိုၼ်းမီးဢႃႇယႃႇ ႁဝ်းတေၸွႆႈထႅမ်ၵႂႃႇတၢင်းၼႃႈၼၼ်ႉ တေလႆႈႁဵတ်းၸိူင်ႉၼႆ ႁဝ်းတေလႆႈဝႆႉဢႃႇၼႃႇၼႂ်းတူဝ်ႁဝ်း မီးသၢင်ႈမီးၶၼ်ႈၼႆ မၼ်းဢမ်ႇၸႂ်ႈၶႃႈ။ မၢင်ၵေႃႉၼႆႉ မၼ်းၵႆႉယွင်ႇပႅတ်ႈၸိူင်ႉၼၼ်ၶႃႈ ဢေႃႈ တႆးႁဝ်းၼႃႈ မၼ်းၵႆႉယွင်ႇၸိူင်ႉၼၼ်ၶႃႈ။ ၵမ်းပဵၼ်ၸႂ်ၽၢႆႇၼၼ်ႉ ၵမ်းၸင်းၽၢႆႇၼႆႉၼႆ မၼ်းဢမ်ႇၸႂ်ႈၶႃႈ။ တွင်းပၢၼ်ႇ ယႃႇပေႁဵတ်းၶႃႈ။ ႁဝ်းပဵၼ်တႆးၼင်ႇၵၼ်။ ၵွပ်ႈပိူဝ်ႈဝႃႈ ၵၢၼ်တႆးႁဝ်းၶႃႈၼႆႉ ပေႃးတႆးဢမ်ႇႁဵတ်း ၽႂ်သမ်ႉတေႁဵတ်း။ တႆးႁဝ်းႁဵတ်း သမ်ႉႁဵတ်းလွင်ႈဢမ်ႇထုၵ်ႇမႅၼ်ႈ သမ်ႉႁဵတ်းလွင်ႈဢမ်ႇသိုဝ်ႈၸႂ်ႈၼၼ်ႉ တိၵ်းတိၵ်း ပေႃးၼႆၸိုင် ႁဝ်းၶႃႈသမ်ႉတေမီးဝၢၼ်ႈမီးမိူင်းဝႆႉႁဵတ်းသင်မၼ်းလႃႇ။ ႁဝ်းၶႃႈသမ်ႉတေလွၵ်ႇလႅၼ် ၸိူဝ်ႉၶိူဝ်းပီႈၼွင်ႉႁဝ်းၶႃႈ ၵႂႃႇႁဵတ်းသင်မၼ်းလႃႇ။ ႁဝ်းသမ်ႉတေလွၵ်ႇလႅၼ်ၵိၼ်ငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇႁဵတ်းသင်မၼ်းလႃႇ။ တိၼ်မိုဝ်းႁဝ်းၵေႃႈမီးၶူပ်ႉမိူၼ်ပိူၼ်ႈ ၵူၺ်းၵႃႈဢၼ်ႁဝ်းႁဵတ်းၼၼ်ႉသမ်ႉ ယိပ်းၵွင်ႈႁေ တႃႇတေပႂ်ႉယွၼ်းၵိၼ်ပိူၼ်ႈၼၼ်ႉ ဢမ်ႇလီဢၢႆ ဢမ်ႇလီဢၢႆသင်ၶႃႈႁႃႉ။ ဢမ်ႇလီဢၢႆတူဝ်သီႇတိၼ် ဢၼ်ႁဝ်းဢွႆႇၶဝ်ႈမၼ်းႁေ ပႂ်ႉႁဝ်ႇပၼ်ႁဝ်းၼၼ်ႉၶႃႈ။ ဢၼ်ၼႆႉ ၶဝ်ၶႂ်ႈႁူႉၸိူင်ႉၼႆၶႃႈဢေႃႈ။ ၵူၼ်းမိူင်းၵေႃႈထၢမ်မႃးၼႃႇၶႃႈ။ ဢၼ်ဢၢႆႈလွႆၶေႃ ၸႄႈဝဵင်းလႃႈသဵဝ်ႈၼႆႉ ပီႈၼွင်ႉပၢႆႈၵႂႃႇဢဝ်ၶိုၼ်းမႃးလႄႈ ဢၼ်ဝႃႈၼၼ်ႉ ၵဝ်ၶႃႈၵေႃႈၶႂ်ႈႁူႉၸႃႉ။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းလႃႈသဵဝ်ႈၼႆႉ ၵူၺ်းၵႃႈ ၵဝ်ၶႃႈတေဢမ်ႇလၢတ်ႈဢိူင်ႇ ၵဝ်ၶႃႈတေဢမ်ႇလၢတ်ႈတီႈ ၵွတ်ႇမၼ်းပဵၼ်ၼႄလႂ်ၸွၵ်းလႂ်ၼႆ ၵဝ်ၶႃႈတေဢမ်ႇလၢတ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈလႆႈပၢႆႈမႃး ဢၼ်လုၵ်ႈပိူၼ်ႈလႆႈမႃး ၶဝ်ႈမႃးမိူင်းထႆး ၺွပ်းပေႃႈၺွပ်းမႄႈပိူၼ်ႈဝႆႉယူႇၼၼ်ႉ ပိူၼ်ႈဢမ်ႇၶႂ်ႈယူႇ ပိူၼ်ႈဢမ်ႇၶႂ်ႈသဝ်း ပိူၼ်ႈပၢႆႈမႃးယဝ်ႉ ၶိုၼ်းတႃႇတေမိူဝ်းသိမ်းဢဝ်ၼႃးပိူၼ်ႈ။ ၵမ်းၼႆႉ ပူႇၵၢင်ႉပူႇႁဵင်ၵွၼ်းဢိူင်ႇၶဝ် ဢမ်ႇပၼ်သိမ်း သမ်ႉဢၢႆႈလႆႈသႂ်ႇၶွၼ်ႇမၼ်းဝႃႈ 1 ပီၼႆႉ ပေႃးသူႁဵတ်းၵေႃႈ တိုၼ်းတေလႆႈသႂ်ႇၶွၼ်ႇ တႃႇ 15 သႅၼ်တေႃႇပီ။ ဢၼ်ၼႆႉ ႁဵတ်းၵၢၼ်တႃႇၽႂ်ၶႃႈၼၼ်ႉ၊ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈႁႃႉ။ ပေႃးဝႃႈဢမ်ႇသႂ်ႇၵေႃႈ တိုၼ်းတေဢမ်ႇလႆႈႁဵတ်း၊ တေသိမ်းဢဝ်ႁေ ၶၢႆပၼ်လၢဝ်းပၢၼ်ႇၶႄႇ ဢၼ်မႃးမႄးယဵပ်ႇယိၼ် ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈယူႇၼၼ်ႉၼႆႉ ၶဝ်တိုၼ်းလၢတ်ႈတဵမ်ပိုင်းၶႃႈ။ ပေႃးၵဝ်ၶႃႈလၢတ်ႈၼႆ ၸွင်ႇမၼ်းတႅတ်ႈတေႃးလီၶႃႈၼႄႇ။ ပီႈၼွင်ႉႁဝ်းၶဝ် မၢင်ၵမ်းပီႈၼွင်ႉၶဝ်ၵေႃႈ တေလႆႈၵၢင်ဢိတ်းၵဝ်ၶႃႈၼေႃႈ။ ၵဝ်ၶႃႈလၢတ်ႈၵႂႃႇ တၢင်းၼၼ်ႉ သမ်ႉတေဢဝ်ၼႆႉမႃးသႂ်ႇပႅတ်ႈဢိတ်းၼိုင်ႈၸိူင်ႉၼႆ။ ၼႂ်းၸႄႈဝဵင်းၼမ်ႉလၼ်ႈၵေႃႈ တိုၵ်ႉတေသိမ်းဢဝ်တီႈၼႃး ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈထႅင်ႈ။ ၼႂ်းၸႄႈဝဵင်းၵေးသီးၵေႃႈ သိမ်းဢဝ်တိုၵ်းႁႆႈလွၵ်းၼႃး ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မီးထႅင်ႈ။ ၵူၺ်းၵႃႈ ပေႃးၼၼ်သမ်ႉ ပေႃးၶဝ်သိမ်းဢဝ်ယဝ်ႉ ၶိုၼ်းၶၢႆပၼ်ၵႃႇၵႂၢႆႇယေးႁိုဝ် ၸုမ်းသိုၵ်းငူးသိူဝ်း ၸုမ်းသိုၵ်းလႃးႁူႇ ဢၼ်ယူႇဝႆႉတၢင်းမိူင်းသွင်ၼွင်တဝ်း ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉ ပေႃးၶႃႈလၢတ်ႈတီႈၽိတ်းၼႆၵေႃႈ ယွၼ်းၼွမ်းၶႃႈၼႃႈ။ ၵွပ်ႈပိူဝ်ႈဝႃႈ ပွတ်းဢွၼ်ႇတွၼ်ႈၼႆႉၼႆႉ ၶႃႈႁဝ်းသမ်ႉပေႃးတွင်းၸိုဝ်ႈမၼ်းလီလီ ဢၼ်ၼႆႉၶႃႈၼႃႈ သမ်ႉဢဝ်ၶၢႆပၼ်ၸုမ်းသိုၵ်းလႃးႁူႇ။ ၵမ်းၼႆႉ ပေႃးၶၢႆပၼ်ၸုမ်းသိုၵ်းလႃးႁူႇ ၵမ်းၼႆႉ လိူဝ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်တေၵႂႃႇႁဵတ်းၸမ် ၸုမ်းဢၼ်ၶဝ်ၶၢႆပၼ်ၼၼ်ႉယဝ်ႉၼႆ ပီႈၼွင်ႉတႆးႁဝ်းၼၼ်ႉ တိုၼ်းတေယဵပ်ႇၶဝ်ႈၵႂႃႇၼႂ်းၼႃႈတီႈ တိူၵ်ႈၶႆႈလွၵ်းၼႃးၶဝ်ၼၼ်ႉ ဢမ်ႇလႆႈထႅင်ႈဢႃႈ။ ၸွင်ႇႁူႉၶႃႈၼႄႇ။ ၼႂ်းၼႃႈတီႈၸိူဝ်းၼႆႉ ဢၼ်ဢၢႆႈလွႆၶေႃးလၢတ်ႈဝႃႈ ႁဝ်းတေလႆႈႁွမ်ႁႅင်းသိုၵ်းဢိူဝ်ႈ၊ ႁဝ်းတေလႆႈမီးတႃႇတေလုၵ်ႉၽိုၼ်ႉဢိူဝ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မႂ်းလႅၼ်ၵူၼ်းမိူင်းယူႇၼၼ်ႉ ၸွင်ႇမႂ်းႁူႉတီႈပွင်ႇမၼ်းႁႃႉ။ မႂ်းဝူၼ်ႉဝႃႈ ၵူၼ်းမိူင်းၼၼ်ႉ ငိူဝ်ႈမိူၼ်ၼႂ်းၸုမ်းဢၼ်မႂ်းယူႇၼၼ်ႉယူႇႁႃႉၼႆ မႂ်းတူၺ်းလီလီလူး ၼႃႈ၊ တူၺ်းလီလီ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတူၺ်းလီလီ ဢမ်ႇတူၺ်းလီလီၼၼ်ႉ မိူၼ်ၸိူင်ႉၼင်ႇ ဢၼ်မႂ်းဝႃႈ ႁွမ်ႁႅင်းသိုၵ်းဢေႇ တႃႇတေတိုၵ်းၶိုၼ်းမၢၼ်ႈၵေႃႈလီ၊ တႃႇတေတိုၵ်းၶိုၼ်း TNLA ၵေႃႈလီ၊ တႃႇတေတိုၵ်းၶိုၼ်းၶၢင်ၵေႃႈလီ။ ၼႂ်းဝၼ်းမိူဝ်ႈၼႆႉတႄႉ ၶၢင်တင်းသိုၵ်းလွႆ TNLA မီးၼႃႈတီႈသွၼ်ႉၶႃႈ။ ၵူၺ်းၵႃႈ SSPP ၼၼ်ႉ ဢမ်ႇသွၼ်ႉၽႂ်ယဝ်ႉ ၼႂ်းဝၼ်းမိူဝ်ႈၼႆႉ။ သမ်ႉၶႂ်ႈၸွမ်းမႃးသွၼ်ႉၶူဝ်းလၢႆးယူႇတိၵ်းတိၵ်းဢႃႈ။ ပေႃးဝႃႈမႃးသွၼ်ႉၶူဝ်းလၢႆးၼႆၵေႃႈ ၶူဝ်းလၢႆးတိုၼ်းၵွၵ်းပႅတ်ႈၵမ်းသိုဝ်ႈၼႆ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်ၼႆ သိုၵ်းၶၢင်ဢွၼ်ႇၸၼ်ႉပႃႈတႂ်ႈ တေပွင်ႇၸႂ်ယူႇ။ ၵူၺ်းၵႃႈ ၼိုင်ႈ လွင်ႈယႃႈမႃႉၼၼ်ႉ လူတ်းယွမ်းဢိတ်းၼိုင်ႈၶႃႈၼႃႈ။ ပေႃးပိူၼ်ႈပၼ်ၵိၼ် ပေႃးပိူၼ်ႈၸႂ်ႉၵိၼ်ႁႃႈမဵတ်ႉ ၵိၼ်မဵတ်ႉလဵဝ်ၵူၺ်းၵေႃႈ သူတေဢၢပ်ႈလႅတ်းလႆႈယူႇ။ ပေႃးပိူၼ်ႈၸႂ်ႉၵိၼ်မဵတ်ႉၼိုင်ႈ သူသမ်ႉႁႂ်ႈႁႃႈမဵတ်ႉတႄႉ ၵၢႆပဵၼ်ၵူၼ်းငိူဝ်ႈၵမ်းသိုဝ်ႈၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်း ၶိုၼ်ႈပၢင်တိုၵ်းၼႆႉ တႃႇတေတၢႆလုၵ်ႈလဵဝ်ဝႆႉ တမ်ႉပႆ ပိူၼ်ႈတမ်ႉပႆလၢၼ်ႇၵွင်ႈယိုဝ်းမႂ်း ပေႃးၵႂႃႇလူတ်ႇတူၵ်းၼႃႈၽႃတၢႆၵူၺ်းမႂ်းဝႃႈၼႃႈ။ တေလၢတ်ႈၼႄ ပေႃးလၢတ်ႈမႃးၸိူင်ႉၼႆ သမ်ႉတေၽိတ်းၸႂ်ၼေႃႈ။ ယႃႇပေၽိတ်းၸႂ်ၶႃႈ။ ပိၼ်ႇပႆႇလႅၵ်ႈလၢႆႈတၢင်းႁူႉၵၼ်။ တၢင်းႁူႉၽူႈၶၢၼ်ပၢၵ်ႇသူလႄႈ တၢင်းႁူႉၽူႈၶၢၼ်ပၢၵ်ႇတၢင်တူဝ်ၵူၼ်းမိူင်းၼႆႉ ၽႂ်တေႁူႉသေၽႂ် လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈမိူင်းတႆးပွတ်းႁွင်ႇပွတ်းၸၢၼ်း လႆႈသုၵ်ႉယူႇၼႆႉ ဢမ်ႇၸႂ်ႈယွၼ်ႉသိုၵ်း RCSS ဢေႃႈ။ ပဵၼ်ယွၼ်ႉၶီႈၶႃႈမၢၼ်ႈ ၶီႈၶႃႈဝႃႉၼၼ်ႉၵူၺ်း ၼႃႈ။ ပေႃးသူၶႂ်ႈႁူႉတီႈပွင်ႇမၼ်း လွၵ်းလၢႆးပၢႆးဝူၼ်ႉ လွၵ်းလၢႆးတၢင်းၸဵၼ်းၸႃး ဢမ်ႇမီးသင်။ တွၼ်ႈတႃႇလႅၼ်ၵိၼ်ၶဝ်ႈၵူၼ်းမိူင်းၵႂႃႇဝၼ်းဝၼ်း ဢမ်ႇမီးသင်ၶႃႈ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၼေႃႈ။ ယႃႇပေၽိတ်းၸႂ်ၶႃႈၼႃႈ ၸဝ်ႈၶဝ်။ ၵွပ်ႈပိူဝ်ႈဝႃႈ ဢၼ်သူပဵၼ်ၸဝ်ႈပဵၼ်ၶုၼ်ၼႆႉ ဢမ်ႇၸႂ်ႈဝႃႈ ပိူၼ်ႈတၢင်ႇၶိုၼ်ႈမႃးပၼ်သူ ၸႂ်ႉဢႃႇၼႃႇမိူၵ်ႈႁေ တၢင်ႇၵၼ်ႁင်းၵူၺ်းသူၵူၺ်း ၵူၼ်းမိူင်းဢမ်ႇလႆႈတႅင်ႈတၢင်ႇ ႁႃတႅင်ႈတၢင်ႇပၼ် ၼႃႈ။ ပေႃးႁဝ်းၶႃႈၶိုၼ်းမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ပေႃးၼႆၸိုင် ၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ ၽၢႆႇ RCSS ဢၼ်ယၢမ်ႈလၢတ်ႈၶၢဝ်ႇလၢတ်ႈငၢဝ်း ၽၢႆႇၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼၼ်ႉၵေႃႈ ပိူၼ်ႈၵိုတ်းလိုဝ်ႈယဵၼ်ၵႂႃႇမူတ်းယဝ်ႉ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်ၼႆႉသမ်ႉ SSPP Info ၵေႃႈ ဢွၵ်ႇမႃးၵၢဝ်ႇၼႄ RCSS မိူၼ်ၸိူင်ႉၼင်ႇ ဢၢႆႈသွင်ပွၵ်ႉယွၵ်ႇလွႆၶေႃၼႆႉၵေႃႈ မႃးႁႃၵၢဝ်ႇၼႄၵူၼ်းမိူင်းထႆးလႄႈ RCSS ယူႇတိၵ်းတိၵ်းၼႆ ပဵၼ်ၸိူင်ႉႁိုဝ်။ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ၽၢႆႇ SSPP ဢမ်ႇယဵၼ်လႆႈလွင်ႈၵၢၼ်ၶၢဝ်ႇၵၢၼ်ငၢဝ်း ၵွၼ်ႇသႄႉၵၼ်ၼႄလႃႇ။ ႁဵတ်းသင်လႄႈ ဢၼ်ပဵၼ်ၵူၼ်းမိူင်းၽၢႆႇ SSPP ၼၼ်ႉ ဢွၵ်ႇမႃးလၢတ်ႈ ၼင်ႇႁေလၢတ်ႈမိူၼ်ၸိူင်ႉၵဝ်ၶႃႈ ဢမ်ႇၸႂ်ႈၸႂ်ၶူဝ်းလၢႆး ဢမ်ႇၸႂ်ႈၽၢႆႇၶူဝ်းလၢႆးၼႆလူး ၸွင်ႇႁတ်းၶႃႈၼႄႇ။ လၢတ်ႈၸွမ်းလွင်ႈပဵၼ်တႄႉမီးတႄႉၶႃႈ ၼႃႈ။ ယႃႇပေဢဝ်ၵူၼ်းတႆးတပ်ႉသိုၵ်းၼၼ်ႉလၢတ်ႈ။ ပေႃးဢဝ်ၵူၼ်းတႆးတပ်ႉသိုၵ်းၼၼ်ႉလၢတ်ႈၼႆ မၼ်းတေမီးၼမ်ႉၼၵ်းယူႇ ႁႃႈၶၼ်ၵေႃႈ မၼ်းတေလူတ်းလူင်းၵႂႃႇ လိူဝ်ၶႄႈ လိူဝ်မွၵ်ႈၶၼ်ၼႆႉၵူၺ်းဢႃႈ ၼမ်ႉၼၵ်းမၼ်း။ ပေႃးၶႂ်ႈႁူႉတီႈပွင်ႇမၼ်းၵေႃႈ ဢၼ်ဝႃႈမီးပီႈၼွင်ႉၵူၼ်းမိူင်းထၢမ်မၼ်းၵႂႃႇဝႃႈ ပွတ်းၼႆႉလီၸိူင်ႉႁိုဝ် လီၸိူင်ႉၼၼ်ၼႆ မၼ်းမီးသင်လီလူး။ ပေႃးမႂ်းၶႂ်ႈႁူႉတီႈပွင်ႇမၼ်း မိူၼ်ၸိူင်ႉၼင်ႇ ၸႄႈဝဵင်းလႃႈသဵဝ်ႈၼႆႉ မႂ်းဝူၼ်ႉဝႃႈ မၢၼ်ႈၶဝ်ႈလႆႈဢဝ် မႂ်းတေၶိုၼ်ႈၵႂႃႇထိုင်ၶိုၼ်း။ ပေႃးမႂ်းၶိုၼ်ႈၵႂႃႇထိုင်ၶိုၼ်းၼႆ မႂ်းသမ်ႉတေဝိပ်ႇငႅၼ်းၵဵပ်းဢဝ်ၶဝ်ႈၶွင် ပေႃႈမႄႈပီႈၼွင်ႉၵူၼ်းမိူင်းသိုၵ်းၵူဝ်းၵၢင်ႉယူႇၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်း ၵတ်းယဵၼ်ၵႂႃႇဢိတ်းၼိုင်ႈဢႃႈ။ ပဵၼ်ၸိူင်ႉႁိုဝ် ၸဝ်ႈၸႄႈဝဵင်းမၢႆသင်ဢႃႈ မၢႆ 10 ၼၼ်ႉ ၼမ်ႉတူႈၼၼ်ႉ ပိူၼ်ႈ သိုၵ်းၵူဝ်းၵၢင်ႉတႃႇပၼ်မၼ်း ယဵပ်ႉၵႂႃႇၵႃႈႁိုဝ် ယဵပ်ႉၵႂႃႇ 22 ၶဵမ်ၼႆ ဢမ်ႇၸႂ်ႈၼၼ်ႉ။ မၼ်းလူဝ်ႇႁဵတ်းၼၼ် ဢၢႆႈၵႅၵ်ႉ ဢၢႆႈမိူၵ်ႈ ဢၢႆႈပႅတ်ႇလၢႆၸိူဝ်းၼႆႉ ပဵၼ်ၸိူင်ႉႁိုဝ်။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼမ်ႉၶမ်းၵေႃႈ ႁိုင်ၼၼ်ႉၼႆႉ တေၽႃႇၺႃးၵၼ်တင်း သိုၵ်းလွႆ TNLA ယူႇ ၼႂ်းၸုမ်းၶူဝ်းၶဵဝ် သိုၵ်းလွႆ TNLA ၽၢႆႇၶၢဝ်ႇမႄႈၶွင်ၶဝ် လႆႈဢွၵ်ႇဝႆႉဢႃႈ ဢမ်ႇႁိုင်ဢမ်ႇၼၢၼ်းၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ တိုၼ်းတေလႆႈယိၼ်းၶၢဝ်ႇလီ ၸုမ်းၵႃးပေႃးတႅတ်ႉၶဝ် တေလႆႈၶိုၼ်ႈၵႂႃႇလူင်းလူးၽူးလဝ်ႈထႅင်ႈၵႃႈလႂ် ၼႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်။ พี่น้ำทำอะไรครับเนี่ย ဢၼ်ၼႆႉတႄႉ ၼႃႈတီႈဢမ်ႇသွၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼႃႈ။ ဢၼ်ၼႆႉၵေႃႈ KIO ၼႆၶႃႈၼေႃႈ။ KIO ၼႆႉပဵၼ်ၽၵ်းၵၢၼ်မိူင်းၶွင် KIA ၼႃႈ။ KIO ၼႆႉပဵၼ်ၽၵ်းၵၢၼ်မိူင်း ပဵၼ်ၸုမ်းၵၢၼ်မိူင်း။ ယဝ်ႉၵေႃႈ KIA ၼႆႉပဵၼ်ၸုမ်းသိုၵ်းၶႃႈၼႃႈ ၼႂ်းတပ်ႉသိုၵ်းၶၢင်။ KIO လႄႈ PSLF TNLA တေဢုပ်ႇဢူဝ်း လွင်ႈပၼ်ႁႃၼႃႈလိၼ်ၵၼ် ၼႂ်းၸိုင်ႈတႆးပွတ်းႁွင်ႇ ဝၼ်းထီႉ 9 4 လိူၼ် ပီ 2025 မွၵ်ႇၵႄႈထိူၼ်ႇၼႆၶႃႈၼေႃႈ။ မွၵ်ႇၵႄႈထိူၼ်ႇ ၵႅမ်ႁူဝ်ပဝ်ႈ KIO ၸွမ်သိုၵ်း ၵွမ်ႇမေႃႇ တႅမ်ႈတၢင်ႇပိုၼ်ၽၢဝ်ႇ ၼိူဝ်သိုဝ်ႇတူင်ႇဝူင်းၵူၼ်း ဝႃႈၵဵဝ်ႇၵပ်းလွင်ႈၼႃႈလိၼ် သိုၵ်း KIO လႄႈ PSLF TNLA ဢၼ်လႆႈပဵၼ်ပၼ်ႁႃၵၼ်ယူႇ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တေလႆႈမီးလွင်ႈဢုပ်ႇဢူဝ်းၵၼ်ၵႂႃႇယဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 4 ပီ 2025 ၼၼ်ႉ မၼ်းၸဝ်ႈလႆႈပိုၼ်ၽၢဝ်ႇလူၺ်ႈၼႃႈလိၵ်ႈ ၼိူဝ်သိုဝ်ႇတူင်ႇဝူင်းၵူၼ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မေႇတႃႇ ယႅတ်ႉၶၢၼ်ႇၶိၼ်း ၼႆၶႃႈၼေႃႈ။ တုၵ်းယွၼ်းထိုင်ၼႆသေ တုၵ်းယွၼ်းထိုင်ဝႆႉ ၵူၼ်းမိူင်းၼႂ်းပိုၼ်ႉတီႈ လႄႈ ၸုမ်းသိုဝ်ႇၶၢဝ်ႇၶဝ် ၶႅၼ်းတေႃႈၵမ်ႉထႅမ် ႁဵတ်းသၢင်ႈပၼ်ၸွမ်း ၼင်ႇၵၢင်ၸႂ်သေၵမ်း ၼႆယူႇ။ ပၢင်ဢုပ်ႇၵုမ်ၵၼ် ၼႂ်းၵႄႈၵၢင် သိုၵ်းၶၢင် KIO လႄႈ သိုၵ်းပလွင် TNLA ၶဝ် လႆႈတႄႇဢုပ်ႇဢူဝ်းၵၼ်ဝႆႉလူင်ႈၼႃႈယဝ်ႉ ၶႅၼ်းတေႃႈၸွႆႈႁႂ်ႈပီႈၼွင်ႉၼႂ်းပိုၼ်ႉတီႈ လႄႈ ၽူႈဢၼ်ၸႂ်ႉတိုဝ်း မီႇတီႇယႃႇဢွၼ်ႇလၢႆးၶဝ် ပွင်ႇၸႂ်သေ ၸွႆႈထႅမ်သေၵမ်းၶႃႈ။ ႁဝ်းၵေႃႈမုင်ႈမွင်းလွင်ႈၵမ်ႉထႅမ် တီႈၽူႈသိုဝ်ႇၶၢဝ်ႇပၼ်တၢင်းႁၼ်ထိုင်လႄႈ ၶႂ်ႈပိူင်ႈၼႄတၢင်းၼၼ်ႉယူႇၼႆ ၸွမ်သိုၵ်းၵွမ်ႇမေႃႇလၢတ်ႈၼင်ႇၼႆ။ ၼႂ်းၸိုင်ႈတႆးပွတ်းႁွင်ႇ မိူၼ်ၼင်ႇ ၼႂ်းၸႄႈဝဵင်းၵူတ်ႉၶၢႆ၊ ၸႄႈဝဵင်းမၢၼ်ႈတူင်ႈ၊ ၸႄႈဝဵင်းၼမ်ႉၶမ်း၊ ၸႄႈဝဵင်းမိူင်းမိတ်ႈ ၸႃႉၵႂႃႇၸိူဝ်းၼႆႉ ယွၼ်ႉၼႃႈတီႈသွၼ်ႉၵၼ်သေ တပ်ႉသိုၵ်းၶၢင် KIO KIA လႄႈ တပ်ႉသိုၵ်းပလွင် TNLA ၶဝ်ၼႆႉ လုၵ်ႉတပ်ႉတင်းသွင်ၽၢႆႇ ၵႆႉၵႆႉလႆႈပဵၼ်ပၼ်ႁႃမႃး ဢမ်ႇၽၢတ်ႇဢမ်ႇဝၢႆးသေ ထိုင်တီႈလုၵ်ႉတပ်ႉသွင်ၽၢႆႇ သမ်ႉပေႃးလႆႈထဵင်မေႃး ပေႃႉထုပ်ႉၵၼ်ႁၢဝ်ႈႁႅင်း လၢႆပွၵ်ႈလၢႆၵမ်း ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ ဢၼ်ၼႆႉတႄႉ ပေႃးမိူၼ်ပိူၼ်ႈၼႆႉ လႆႈၽိတ်းၵၼ်ၼႆ ပိူၼ်ႈလႆႈၶိုၼ်ႈၵႃးပေႃးတႅၵ်ႇၶႃႈၼႃႈ။ ၵူၺ်းၵႃႈ မိူၼ်တင်းၼင်ႇသွင်ၸုမ်းၼႆႉၼႆ ဢၼ်ပဵၼ်ပီႈၼွင်ႉတႆးႁဝ်းၶႃႈတႄႉ ၵဝ်ၶႃႈႁၼ်ထိုင်ဝႃႈ ဢမ်ႇလူဝ်ႇလႆႈၵမ်ႉထႅမ်ပၼ်ႁႅင်း ဢမ်ႇလူဝ်ႇလႆႈၵမ်ႉထႅမ်ပၼ်ႁႅင်းတင်းသွင်ၸုမ်းၶႃႈ။ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ဢမ်ႇလႆႈမီးဝၢၼ်ႈမီးမိူင်း ၵူၺ်းၵႃႈ ပဵၼ်ၵူၼ်းၵိုၵ်းမိူင်း ႁမ်ႉၶႂ်ႈလႆႈပဵၼ်ပီႇၼႄႇၼၼ်ႉၼႆ ႁႂ်ႈၶဝ်ၵႂႃႇဢဝ်မိူင်းမၢၼ်ႈၶႃႈ။ မိူင်းတႆးၼႆႉ ဢမ်ႇၶႂ်ႈလႆႈပီႇၼႄႇ ဢမ်ႇၶႂ်ႈပၼ်ၼႃႈတီႈၽွင်းငမ်းၽႂ် ၸုမ်းလႂ်ၸုမ်းၼိုင်ႈ ႁႂ်ႈပဵၼ်လူင်ပွင်ၸိုင်ႈဢၼ်လဵဝ်ၵၼ်။ မိူၼ်ၸိူင်ႉၼင်ႇ ႁဵတ်းၾႅတ်ႇတရႄႇၵေႃႈ ႁႂ်ႈၵူၼ်းမိူင်းၶဝ်ႈဢွၵ်ႇၵၼ်ငၢႆႈ ႁႂ်ႈၵူၼ်းမိူင်းပဵၼ်ၵေႃႉလူင်းပၼ်ၶႅပ်းၵၢင်ၸႂ် လိူၵ်ႈတင်ႈၽူႈဢွၼ်ႁူဝ်ၽႂ်မၼ်းႁေ ပဵၼ်မိူင်းႁူမ်ႈတုမ်ဢၼ်ၸႅတ်ႈၸၢင်ႇ ဢၼ်ၵူၼ်းမိူင်းႁဝ်းၶႃႈ ၵူႈၸၢဝ်းၶိူဝ်း တေဢမ်ႇမီးလွင်ႈၽိတ်းၽႅၵ်ႇထႅၵ်ႇမေႃးၵၼ်ၼၼ်ႉၼႆ ၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၶႃႈၼႃႈ။ လွင်ႈတၢင်းၶဝ်သွင်ၸုမ်းၼႆႉ ဢမ်ႇၸႂ်ႈၶဝ်မီးဝၢၼ်ႈမီးမိူင်းသေ မိူင်းၶၢင်ၵေႃႈ မႃးထႅၵ်ႇဢဝ်မိူင်းတႆးၵႂႃႇၵူၺ်း။ မိူၼ်ၸိူင်ႉၼင်ႇ TNLA ႁိုဝ် သိုၵ်းလွႆၼႆႉၵေႃႈ ၶဝ်မီးမၢၼ်ႈတူင်ႈ ၼမ်ႉသၼ်ႇ ဢၼ်ၼႆႉ ၶမ်ႈၶႂ်ႈမႃးလၢမ်းဢဝ်ၼႂ်းမိူင်းတႆး တႃႇတေဢုပ်ႉပိူင်ႇလႄႈ ၽွင်းငမ်းၵႂႃႇၼၼ်ႉ မၼ်းဢမ်ႇပဵၼ်လႆႈၶႃႈ။ သင်ဝႃႈၶဝ်သွင်ၵေႃႉဢုပ်ႇၵၼ်လႆႈ ၼႃႈတီႈဢုပ်ႉပိူင်ႇၽႂ်မၼ်းယဝ်ႉ ပေႃးၼႆၸိုင် မၢၼ်ႈၵေႃႈတေၽဵဝ်ႈထႅင်ႈၵမ်းၼိုင်ႈ။ ဢၼ်ၵူၼ်းမိူင်းႁဝ်းၶႃႈ လူဝ်ႇလႆႈပႂ်ႉတူၺ်းၼႆႉ လွင်ႈမၢၵ်ႇမဝ်းသိုၵ်းမၢၼ်ႈ ဢၼ်တႃႇတေပွႆႇ ပၼ်ၸုမ်းၶၢင် KIA လႄႈ ၸုမ်း TNLA ၼႆႉ